ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်း လႄႈ ၵူႈၶုၼ်ၵူႈၼၢင်း ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပီတႆးၶႃႈ 2122 ၼႆၶႃႈၼေႃႈ။ ပီၶရိတ်ႉၵေႃႈပဵၼ် ပီ 2025 ဝၼ်းထီႉ 21 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ယူႇတီႈဝၼ်းသုၵ်း ၼႆၶႃႈၼေႃႈ။ ၶႃႈ ၸၢႆးၶမ်းလၢဝ်ၼႆႉၵေႃႈ ၶႂ်ႈမႃးပၼ်တၢင်းႁၼ်ထိုင် လွင်ႈပွႆးပီမႂ်ႇတႆးႁဝ်းၶႃႈ ၼႆၶႃႈၼေႃႈ။ မီးပီႈၼွင်ႉႁဝ်းၶႃႈ ၵမ်ႈၽွင်ႈၵေႃႈဝႃႈ ပီမႂ်ႇတႆးၼႆႉၼႆ ဢမ်ႇထုၵ်ႇလီႁဵတ်း ၼႆၶႃႈၼေႃႈ။ ဢမ်ႇထုၵ်ႇလီႁဵတ်း ဢမ်ႇထုၵ်ႇလီၵႂႃႇ ၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းႁဝ်း ၵေႃႉပေႃႈၵေႃႉမႄႈ တၢင်းဝူၼ်ႉဢမ်ႇမိူၼ်ၵၼ် ၼမ်ႉၸႂ်ဢမ်ႇမိူၼ်ၵၼ်ၶႃႈၼေႃႈ။ ၵိူတ်ႇၵေႃႈဢမ်ႇၵိူတ်ႇဝၼ်းလဵဝ်ၵၼ် လႄႈ ဢမ်ႇၵိူတ်ႇၶၢဝ်းယၢမ်းလဵဝ်ၵၼ် ၼႆၶႃႈၼေႃႈ။ ၶႃႈႁၼ်ဢေႃႈၼွင်ႉၵေႃႉၼိုင်ႈၶႃႈၼေႃႈ ႁၢင်ႈလီလီဝႆႉၶႃႈၼေႃႈ။ မၼ်းၼၢင်းၵေႃႈ လႅပ်ႈၶႂ်ႈမိူၼ်ႁၢင်ႈၸႂ်လမ်ၵေႃႈ လူဝ်ႇလူဝ်ႇၶႃႈၼေႃႈ။ ၶႂ်ႈမိူၼ်ႁၢင်ႈၸႂ်လမ် ဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်ၵေႃႈ လူဝ်ႇလူဝ်ႇၶႃႈၼေႃႈ။ လွင်ႈပီႈၼွင်ႉတႆးႁဝ်းၶႃႈ ႁဵတ်းပွႆးပီမႂ်ႇတႆးၼႆၶႃႈၼေႃႈ။ ၶႃႈႁဝ်းတႄႉၵေႃႈ ႁၼ်လီယူႇၶႃႈ လွင်ႈႁဵတ်းပွႆးပီမႂ်ႇတႆးၼႆၶႃႈၼေႃႈ။ ပေႃးဢဝ်ၼႂ်းဢၼႄၵၢင်ၸႂ်ၶႃႈႁဝ်းတႄႉၵေႃႈ ႁၼ်လီယူႇၶႃႈ။ ပေႃးဝႃႈႁဝ်းၶႃႈ ဢမ်ႇသိုပ်ႇႁဵတ်းပွႆးႁဵတ်းလၢမ်းၵႂႃႇ ပီမႂ်ႇတႆးၼႆႉ ၽႂ်ၵေႃႈဢမ်ႇႁဵတ်းယဝ်ႉ ဢွၼ်ၵၼ်ယူႇယဵၼ်ဝႆႉသီႇသီႇၼႆႁေ တႆးႁဝ်းၶႃႈ ၼိုင်ႈၶႅၼ်း ၸဵဝ်းမူၺ်ႉ ၸဵဝ်းႁၢႆ ၸဵဝ်းဝႆးၶႃႈၼေႃႈ။ ၸဵဝ်းမူၺ်ႉ ၸဵဝ်းႁၢႆ ၸဵဝ်းဝႆး ၵေႃႈဢၼ် ၽႅၼ်ႇလိၼ်ႁဝ်းၶႃႈတႄႉၵေႃႈ မၢၼ်ႈၵေႃႈဢဝ်ၵႂႃႇယဝ်ႉၶႃႈၼေႃႈ၊ ပဵၼ်ၶွင်မၢၼ်ႈၵႂႃႇယဝ်ႉဝႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ၊ တင်ႈတႄႇ 1947 မႃး ၵူၺ်းၵႃႈ တႆးႁဝ်းၶႃႈၵေႃႈ ဢၼ်ယူႇလႆႈၵေႃႈယူႇလႆႈ၊ ဢၼ်ဢမ်ႇယူႇလႆႈၵေႃႈပၢႆႈ ၼၼ်ႉၶႃႈၼႃႇ။ ဢၼ်ပၢႆႈၼႆႉ ၵွပ်ႈသင်လႄႈ မၼ်းယူႇလႆႈလႃႇၼႆ မၢၼ်ႈပေႉၵိၼ် မၢၼ်ႈလူလၢႆ မၢၼ်ႈႁႅမ်တၢႆ၊ ပလွင်ပေႉၵိၼ် ပလွင်လူလၢႆႁႅမ်တၢႆ၊ တၢင်ႇၸၢဝ်းၶိူဝ်းၼႂ်းမိူင်းတႆး ပေႉၵိၼ်လူလၢႆႁႅမ်တၢႆ၊ ၵမ်ႈၽွင်ႈၵေႃႈ ဢမ်ႇၶၢမ်ႇလႆႈသေလႄႈ ပၢႆႈ ပၢႆႈသိုၵ်း ပၢႆႈသိူဝ် ပၢႆႈၽေးၶဵၼ် ၵူႈၸိူဝ်ႉၵူႈမဵဝ်း ပၢႆႈၽေးလွင်ႈတၢင်းၵႃႉတၢင်းၶၢႆ ၵႃႉဢမ်ႇတေႃႇၵေႃႇဢမ်ႇမၢၼ် ႁဵတ်းႁႃၵိၼ်ယၢပ်ႇ ယဝ်ႉၵေႃႈ ၵူၼ်းဢၼ်ယွၼ်းၵိၼ်မၼ်းသမ်ႉၼမ် ႁဵတ်းၼႆ ပၢႆႈၵေႃႈမီး။ လွင်ႈပီႈၼွင်ႉတႆးႁဝ်းၶႃႈပၢႆႈၼႆႉ မီးလၢႆၸိူဝ်ႉလၢႆလွင်ႈလၢႆပိူင်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ၸိူဝ်းဢၼ်ယူႇလႆႈၵေႃႈသမ်ႉမီးၶႃႈၼေႃႈ၊ ဢၼ်ယူႇလႆႈႁေ ၶတ်းႁႅင်းဝႆႉယူႇ ယူႇၼႂ်းမိူင်းတႆးႁဝ်းၶႃႈၵေႃႈသမ်ႉမီးဝႆႉယူႇ တင်းၼမ်တင်းလၢႆ၊ ဢၼ်ပၢႆႈၵေႃႈမီးယူႇ တင်းၼမ်တင်းလၢႆမိူၼ်ၵၼ်ၶႃႈၼေႃႈ။ ဢၼ်မီးၵေႃႈ ၼမ်လိူဝ်သေဢၼ်ပၢႆႈယူႇၶႃႈ၊ ဢၼ်ပၢႆႈတႄႉၵေႃႈ တေဢမ်ႇပေႃးၼမ်ပဵင်းဢၼ်ဢမ်ႇပၢႆႈၶႃႈၼေႃႈ။ ပၢႆႈၵႂႃႇမိူင်းထႆး ၼမ်လိူဝ်ပိူၼ်ႈၶႃႈၼေႃႈ။ ပၢႆႈၵႂႃႇမိူင်းၶႄႇ ပၢႆႈၵႂႃႇမိူင်းထႆး ပၢႆႈၵႂႃႇမိူင်းၵျႃႇပၢၼ်ႇ ဢမေႇရိၵၢၼ်ႇၶႃႈၼေႃႈ။ ပၢႆႈဝႃႈပၢႆႈ။ ၵူၺ်းၵႃႈ မီးပီႈၼွင်ႉတႆးႁဝ်းၶႃႈ ၵႂႃႇယူႇမိူင်းလႂ်ၵေႃႈ သမ်ႉႁဵတ်းပွႆးမိူင်းၼၼ်ႉၶႃႈၼေႃႈ။ မႃးယူႇမိူင်းထႆးၵေႃႈ ႁဵတ်းပွႆးမိူင်းထႆး၊ ၵမ်းဝႃႈပွႆးသၢင်ႇလွင်းဝႃႈ ၵမ်းဝႃႈပွႆးပီမႂ်ႇတႆးဝႃႈ ပွႆးဢၼ်ၼၼ်ႉဝႃႈ ပွႆးဢၼ်ၼႆႉဝႃႈ ပွႆးၶိုၼ်ႈႁိူၼ်းမႂ်ႇဝႃႈ ပွႆးတႅင်ႇငၢၼ်းဝႃႈ ပွႆးသွင်ႇမင်ႇၵလႃႇဝႃႈၼႆ ၵျိူၵ်ႈပွႆးၼႃႇၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၶႃႈၼႃႇ။ ၸွင်ႇႁၼ်လီႁႃႉၼႆ ၶႃႈၵေႃႈႁၼ်လီယူႇ ၵူၺ်းၵႃႈၶႃႈႁဵတ်းပွႆးၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ပီႈၼွင်ႉတႆး ဢမ်ႇဢွၼ်ၵၼ်ႁဵတ်းပွႆးၶႃႈၼေႃႈ၊ ယူႇၽႂ်ယူႇမၼ်း ယူႇၵေႃႉၸွၵ်းၵေႃႉၸဵင်ႇ ႁႃၸဝ်ႉၵိၼ်ၶမ်ႈ ၵႂႃႇၸဝ်ႉမႃးလိုၵ်ႉႁေၵေႃႈ ပီမႂ်ႇတႆးၵေႃႈ ဢမ်ႇႁူႉဝႃႈမၼ်းမီးပီမႂ်ႇတႆးယဝ်ႉၶႃႈ။ မိူၼ်ၸိူင်ႉၼင်ႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပီမႂ်ႇတႆး ဢၼ်ဝႃႈၼႆႉ ႁဝ်းၶႃႈ ယႃႇပေဝႃႈယၢမ်ႈၶဝ်ႈပွႆးမၼ်း ဢမ်ႇပႆႇယၢမ်ႈယိၼ်းၵွၼ်ႇၶႃႈၼႃႇ။ မိူဝ်ႈၶႃႈႁဝ်းၵေႃႉလဵၵ်ႉၼႆႉ ပႆႇယၢမ်ႈယိၼ်းၶႃႈ ပီမႂ်ႇတႆး။ ႁဝ်းၶႃႈမႃးႁၼ်ပိူၼ်ႈပျႃးၼႄၼႂ်းဝီႇတီႇဢူဝ်ႇ ႁဝ်းၶႃႈ ပီမႂ်ႇတႆး ဝဵင်းတႃႈလိူဝ်ႇဝႃႈ ဝဵင်းၼၼ်ႉဝဵင်းၼႆႉ ပိူၼ်ႈၵႃႈႁၢင်ႈလီႁၢင်ႈငၢမ်းၼႆႉ ဢူဝ်း ပီႈၼွင်ႉတႆးႁဝ်း ပိူၼ်ႈႁိုဝ်ၵႃႈဢေႈ တိၼ်ၶဝ်ၵေႃႈယုၵ်ႉမိူဝ်ႈလဵဝ်ၵၼ် မိုဝ်းၶဝ်ၵေႃႈယုၵ်ႉမိူဝ်ႈလဵဝ်ၵၼ် ၵူၼ်းမီးပဵၼ် 20 30 ၼႆႉ ၵႃႈမိူၼ်ၵၼ်ႁႂ်ႈမူတ်းၼႆ ႁဝ်းၶႃႈတင်းၸူမ်းၶႃႈၼႃႇ။ ႁဝ်းၶႃႈႁၼ်ပီမႂ်ႇတႆးၸိူင်ႉၼႆ မိူဝ်ႈၶႃႈႁဝ်းၵေႃႉလဵၵ်ႉၼႆႉ ၼႂ်းဝၢၼ်ႈၶႃႈႁဝ်းၼႆႉ မၼ်းမီးပွႆးပီမႂ်ႇတႆးၶႃႈၼေႃႈ။ မိူင်းႁဝ်းၼႆႉ တိုၵ်ႉႁႃတေပဵၼ်ပီမႂ်ႇတႆးမႃး မိူဝ်ႈ ဢႃႇယုၶႃႈ မွၵ်ႈပဵၼ်ဝၢဝ်ႇၶိုၼ်ႈမႃးၶႃႈၼေႃႈ၊ မွၵ်ႈ 15 16 ၶိုၼ်ႈမႃးဝႆႉၶႃႈ။ ႁဝ်းၶႃႈလႆႈမိူဝ်းပွႆးပီမႂ်ႇတႆး ၼႂ်းဝဵင်းမိူင်းပၼ်ႇၶႃႈၼေႃႈ။ ၶႃႈႁဝ်းၵေႃႈပဵၼ်ၵူၼ်းၸႃႇတိမိူင်းပၼ်ႇၶႃႈၼေႃႈ။ မိူဝ်းႁၼ်ပီႈၼွင်ႉတႆးႁဝ်း ႁဵတ်းပွႆးပီမႂ်ႇတႆးၼႆႉ ၸူမ်းမႃးၸူမ်းၶႃႈၼေႃႈ၊ ၸဵမ်ၼုမ်ႇႁၢႆးၸၢႆးယိင်းၶဝ်။ ႁဝ်းသမ်ႉပဵၼ်ၵူၼ်းၼႂ်းဝၢၼ်ႈၼွၵ်ႈၶႃႈၼႃႇ။ ႁဝ်းမိူဝ်းႁၼ်ပီႈၼွင်ႉတႆးဝဵင်းၶဝ် ၼႂ်းဝဵင်းၶဝ် ပိူၼ်ႈႁဵတ်းပွႆးပီမႂ်ႇတႆး ပိူၼ်ႈဢွၼ်ၵၼ်ၵႃႈ ႁဵတ်းႁၢင်ႈႁဵတ်းၽၢင် ႁဝ်းၶႃႈၵေႃႈ ၸူမ်းတႄႉၸူမ်းဝႃႈၶႃႈၼေႃႈ။ ဢမ်ႇတွၼ်ႉႁၼ်ပွႆးပီမႂ်ႇတႆး ယဝ်ႉၵေႃႈ ဢမ်ႇတွၼ်ႉႁၼ်တႆးႁဝ်းၶိုၼ်ႈႁွင်ႉၵႂၢမ်း ၼိူဝ်ၶဵင်ႇဝေးထီး ၼိူဝ်ၶဵင်ႇသတဵတ်ႉသျူဝ်း ၸိူင်ႉၼႆ ပဵၼ်ဢၼ်ၸူမ်းတႄႉၸူမ်းဝႃႈၶႃႈၼေႃႈ။ တင်ႈတႄႇၼၼ်ႉမႃး ၼႂ်းမိူင်းႁဝ်းၶႃႈၵေႃႈ ႁဵတ်းပဵၼ်မႃး ပွႆးပီမႂ်ႇတႆး ၵူႈပီ ၵူႈပီၶႃႈၼေႃႈ။ မိူဝ်ႈပီၶူဝ်ႇဝိတ်ႉ 19 ၼၼ်ႉတႄႉၵေႃႈ ဢမ်ႇပဵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်ယေႃးၵႃႇဢၼ်ၼႆႉ ၸပ်းၵၼ်ၼႆလႄႈ လႆႈၵိုတ်းလိုဝ်ႈဝႆႉ ၶၢဝ်းတၢင်းပီသွင်ပီ သွင်သၢမ်ပီယူႇၶႃႈယူႇၼေႃႈ ပွႆးပီမႂ်ႇတႆးၶႃႈၼေႃႈ။ ၵူၺ်းၵႃႈ ပွႆးပီမႂ်ႇတႆးၼႆႉၼႆၵေႃႈ ဢၼ်မီးၼႆႉၼႆၵေႃႈ ႁဝ်းၶႃႈၵေႃႈ ယိၼ်းၸူမ်းဢဝ်ၵုင်ႇဢဝ်မုၼ် တႄႉတႄႉဝႃႈဝႃႈၶႃႈၼေႃႈ။ ဢၵျွင်းဝႃႈ ၸဝ်ႈၶူးမေႃတႆးႁဝ်းၶႃႈ ၸဝ်ႈၵၢင်းသိူဝ် ၸဝ်ႈၵေႃးလီ ၸဝ်ႈၼၢင်းၶမ်းၵူႇ ၸဝ်ႈထမ်ႇမတဵင်ႇၼႃႉ ၸဝ်ႈဝေႃးရၶႄႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၶဝ်ၸိူဝ်းၼႆႉၶႃႈၼေႃႈ။ တင်းမီးၽူႈမီးပိင်ႇၺႃႇ ၽူႈႁၵ်ႉၸိူဝ်ႉႁၵ်ႉၸၢတ်ႈႁဝ်းၶဝ် လုင်းတၢင်းၵႄးၶဝ် လုင်း ၸဝ်ႈသြႃႇၺႃႇၼသမ်ႇၽရႃႉ ပၢင်လူင် ၸဝ်ႈပိင်ႇၺႃႇ ၽေႃးၵႃႉမိူင်းသူႈၶဝ်ၸိူဝ်းၼႆႉ တင်းမီးၽူႈမီးပိင်ႇၺႃႇတႆးႁဝ်းၶႃႈသေ ၵဵပ်းဝႆႉၶႅပ်းႁၢင်ႈၶဝ်ၸဝ်ႈ ၵဵပ်းဝႆႉပိုၼ်းၶဝ်ၸဝ်ႈ ႁႂ်ႈၶိုၼ်းမႃး ပျႃးၼႄၼႂ်းႁွင်ႈၼႄပိုၼ်း ၼႂ်းပွႆးပီမႂ်ႇတႆးၶႃႈၼေႃႈ။ ႁဝ်းၶႃႈၵေႃႈလႆႈယိၼ်းၸူမ်းဢဝ်ၵုင်ႇဢဝ်မုၼ် တီႈႁဝ်းၶႃႈပဵၼ်တႆးၶႃႈၼေႃႈ တႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ဢေႃႈၼွင်ႉမၼ်းဝႃႈ ယႃႇပေလၢတ်ႈဢဝ် လွင်ႈမိူင်းတႆးၵွၼ်းၶေႃ ႁႂ်ႈလႆႈယူႇလႆႈၵိၼ်လီၵေႃႈ ပေႃးယဝ်ႉၼႆၶႃႈမၼ်းၼႃႇ။ ၼၼ်ႉတႄႉ ယူႇတီႈၵၢင်ၸႂ်ၽႂ်ၵၢင်ၸႂ်မၼ်းၼၼ်ႉၶႃႈၼႃႇ တေၸၢင်ႈဝႃႈႁိုဝ်လႃႇ။ ႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇဢထမ်ႇမတဵၵ်းတဵင်ပိူၼ်ႈဝႃႈ သူယႃႇပေလၢတ်ႈလႃႈ လွင်ႈမိူင်းတႆးၵွၼ်းၶေႃ လွင်ႈၸိူင်ႉၼၼ်ၸိူင်ႉၼႆ ယႃႇပေလၢတ်ႈ ႁႂ်ႈယူႇငၢႆႈၵိၼ်လူမ်ၵေႃႈ ပေႃးယဝ်ႉၼႃႇ။ ၼင်ႇႁိုဝ်တေယူႇငၢႆႈၵိၼ်လူမ်ၵေႃႈ ပႃႇတီႇၵၢၼ်မိူင်းႁဝ်း တပ်ႉသိုၵ်းႁဝ်းၶႃႈၵေႃႈ ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်မႃးယူႇၼၼ်ႉၶႃႈၼႃႇ။ ၼင်ႇႁိုဝ်ၶဝ်ၸဝ်ႈ ပေႃးဢမ်ႇလႆႈၶဝ်ႈပွႆးတိုၵ်း ဢမ်ႇၺႃးပၢင်တိုၵ်းၼႆ ၶဝ်ၸဝ်ႈၵေႃႈ ငိူင်ႉဝႄႈမႃးယူႇၼၼ်ႉၶႃႈၼႃႇ။ ပေႃးၶဝ်ၸဝ်ႈ ၶဝ်ႈပွႆးတိုၵ်းၵႂႃႇ ပေႃးၼႆၸိုင် သိုၵ်းႁဝ်းၶႃႈၵေႃႈ တေလႆႈတၢႆ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ တေလႆႈပၢႆႈ ၼၼ်ႉၶႃႈၼႃႇ။ ပေႃးသိုၵ်းႁဝ်း ႁဵတ်းပၢင်တိုၵ်း တူၺ်းၶႃႈလေႃႇ မိူင်းတႆးပွတ်းႁွင်ႇ မိူင်းတႆးပွတ်းႁွင်ႇၼႆႉ ပၢင်တိုၵ်းၼႆႉ ႁမ်ႉၵၼ်ၶိုၼ်းၶိုၼ်းဝၼ်းဝၼ်း ပလွင်ဝႃႈ ၵူဝ်းၵၢင်ႉဝႃႈ ရၶႅင်ႇ AA ဝႃႈၼႆ သၢမ်ၸုမ်းၼႆႉ တူပ်ႇမၢၼ်ႈၼႆႉ မၢၼ်ႈၼႆႉ ၵွႆပဵၼ်တပ်ႉပဵၼ်တပ်ႉဢႃႈ။ ၶဝ်ၸဝ်ႈလႆႈမႃးယဝ်ႉ မိူင်းတႆးပွတ်းႁွင်ႇ ၵမ်းၼႆႉ ၵမ်းလိုၼ်းသုတ်းမႃး မၢၼ်ႈႁမ်ႉလႅၼ်ႈႁႃၶႄႇ ၶႄႇၵေႃႈမိပ်ႇငႅၼ်းၶဝ်ႁဵတ်းၼႆလႄႈ ၶႄႇၵေႃႈသူင်ႇၵွင်ႈၵၢင်ႇလၢၵ်ႈၼၢၵ်ႈပၼ် ၸုမ်းမိူင်းတႆးပွတ်းႁွင်ႇ ပၼ်မၢၼ်ႈၶိုၼ်းႁေၵေႃႈ မၢၼ်ႈၵေႃႈယုပ်ႈပၼ် ယုပ်ႈပၼ်ၶဝ်ႁေၵေႃႈ ႁဵတ်းႁႂ်ႈဝၢၼ်ႈၵူၼ်းမိူင်းၵူၼ်းၼႆႉ ႁိူၼ်းၵူၼ်းၼႆႉ ၵျွင်းၵၢၼ်ၵျွင်းၶွင်သႅင်ၸိူဝ်းၼႆႉ မၢၼ်ႈဢဝ်ႁိူဝ်းဝိၼ် မၢၵ်ႇႁႃႈပွတ်ႇပွၼ်းဝႃႈ 250 ပွၼ်းဝႃႈၼႆ မႃးပွႆႇသႂ်ႇ ပွႆႇသႂ်ႇၵျွင်းပလွင် ၵွႆၵႂႃႇပဵၼ်လင်ပဵၼ်လင် ပၢႆႈပႃးၵျွင်းတႆးႁေၶႃႈၼေႃႈ။ ၼႆၶႃႈၼႃႇ ပိုတ်ႇပၢင်တိုၵ်းၶႃႈၼေႃႈ။ ယဝ်ႉၵေႃႈ ဢေႃႈၼွင်ႉမၼ်းဝႃႈ သူဢမ်ႇၵႂႃႇတိုၵ်းပိူၼ်ႈ ၵႂႃႇယိုဝ်းပိူၼ်ႈ ႁတ်းႁၢၼ် ႁတ်းႁဵတ်းပွႆးၵူၺ်းဢဝ်ၼႆၼေႃႈ။ ႁတ်းႁဵတ်းပွႆးၵူၺ်းဢဝ်ၼႃႇ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ ပိုတ်ႇပၢင်တိုၵ်းသိုၵ်းၸူးမၢၼ်ႈ ၸိူင်ႉၼင်ႇ ပလွင်ၶဝ် ပိုတ်ႇပၢင်တိုၵ်းသိုၵ်းၸူးမၢၼ်ႈၼၼ်ႉလူး ႁဝ်းႁမ်ႉတေပၢႆႈၵႂႃႇယူႇၵႃႈလႂ်လႃႇၼေႃႈ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ မီးလၢႆမူႇလၢႆၸုမ်းၼႆႉ မႃးၶွၼ်ႈႁႅင်းပဵၼ်ဢၼ်လဵဝ်ႁေၼႆတႄႉၵေႃႈ ယင်းပေႃးဝႃႈၶႃႈၼေႃႈ၊ ယင်းပေႃးဝႃႈ ပိုတ်ႇပၢင်တိုၵ်းသိုၵ်းၸူးမၢၼ်ႈယူႇၶႃႈၼႃႇ။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈ သမ်ႉပဵၼ်ၸုမ်းလဵဝ်ၵၼ်ၶႃႈလူး။ ၸုမ်းယိုဝ်းမၢၼ်ႈ ၸုမ်းယိုဝ်းမၢၼ်ႈ ၵဝ်ယိုဝ်းမႂ်း ယိုဝ်းမႂ်း ယိုဝ်းၵဝ် ယိုဝ်းႁဵတ်းၼႆ မၼ်းတေႁိုဝ်ၵႂႃႇပေႉမၢၼ်ႈလႆႈလႃႇ။ လွၵ်းလၢႆးငိုၼ်းမၢၼ်ႈၼႆႉ လွၵ်းလၢႆးၶဝ်ႈငိုၼ်းမၢၼ်ႈၼႆႉ မီးပဵၼ်လၢႆတၢင်းၶႃႈၼႃႇ။ မၢၼ်ႈၼႆႉ ၶဝ်ၵဵပ်းၵိၼ်ၶွၼ်ႇလူတ်ႉ ၶွၼ်ႇၵႃး ၶွၼ်ႇၵူႈၸိူဝ်ႉၵူႈမဵဝ်း ၶွၼ်ႇလၢၼ်ႉ ၶွၼ်ႇသႅင်ၼမ်ႉမၼ်း ၶွၼ်ႇၸပ်းပရႃႉ ၶွၼ်ႇၼၼ်ႉၵေႃႈ ၶဝ်ႈၶဝ်မူတ်းယဝ်ႉၼႃႇ။ သဵၼ်ႈတၢင်းမိူၼ်ၸိူင်ႉၼင်ႇ တႃႈၶီႈလဵၵ်း မႄႈသၢႆၶဝ် သဵၼ်ႈတၢင်းမူႇၸေႊ သူၺ်ႇလီႇ ၸေႊၵဝ်ႇ ၼႆၶႃႈၼေႃႈ။ ၸိူဝ်းၼႆႉ သဵၼ်ႈတၢင်းၼမ်ႉၽၵ်းၵႃႇ ၸိူဝ်းၼႆႉ သဵၼ်ႈတၢင်း ၵႂႃႇမိူင်းဢိၼ်းတီးယႃးၼႆႉ ၵူႈတီႈၵူႈတၢင်းၼႆႉ မၢၼ်ႈၶဝ်ၵုမ်းၵမ်မူတ်းၶႃႈလူး။ ၶဝ်ၵဵပ်းၵိၼ်ၶွၼ်ႇမၼ်းလႆႈၼမ်တႄႉၼမ်ဝႃႈ။ ဢၼ်တႆးႁဝ်းၶႃႈၵဵပ်းၵိၼ်ၶွၼ်ႇၼႆႉ ၵႂႃႇၵဵပ်းၵိၼ်ဢဝ် ပေႃႈႁႆႈမႄႈၼႃးဝႃႈ ၸဝ်ႈလူတ်ႉၸဝ်ႈၵႃးဝႃႈ ႁဵတ်းၼႆၼႃႇ။ ၵႂႃႇၵဵပ်းဢဝ်ႁမ်ႉ ၼိုင်ႈပီၼိုင်ႈပွၵ်ႈၵူၺ်းၶႃႈလူး။ တႆးႁဝ်းၵဵပ်းၼႆႉသမ်ႉ မၢၼ်ႈၼႆႉၵဵပ်းဢုင်ႇ ၵူႈဝၼ်းၵူႈၶိုၼ်းၼွင်ႉၼႃႇ။ ၵႃးၼႆႉ လႅၼ်ႈၵႂႃႇလႅၼ်ႈမႃး လႅၼ်ႈၵႂႃႇလႅၼ်ႈမႃးၼႆႉ မၢၼ်ႈၼႆႉၵဵပ်းလႆႈၵူႈဝၼ်းၵူႈၶိုၼ်း။ ယဝ်ႉၵေႃႈ ဢၼ်ပဵၼ်ထၢင်ငိုၼ်းထၢင်ၶမ်းထၢင်သႅင်ၼႆႉ မၢၼ်ႈၶဝ်ပေႃးၵဵပ်းၵိၼ်ၶွၼ်ႇမႃးၼွင်ႉၼႃႇ။ မိူၼ်ၸိူင်ႉၼင်ႇ ၵုမ်ႇပၼီႇၶႄႇ ပေႃးရိသတ်းၶႄႇ တၢင်ႇဝၢၼ်ႈတၢင်ႇမိူင်း ပိူၼ်ႈမႃးလူင်းတိုၼ်းဝႃႈသင်ဝႃႈ ၶဝ်ႈၵႂႃႇၼႂ်းထူင်မၢၼ်ႈမူတ်းမူတ်းဢႃႈ။ ႁဝ်းတေဢဝ်ယၢင်ႇၵႂႃႇသူႈမၢၼ်ႈလႃႇႁႃႉ၊ ႁဝ်းတေဢဝ်ယၢင်ႇၵႂႃႇယိုဝ်းမၢၼ်ႈ။ ႁႆႈၵၼ်ၶၢဝ်းယၢဝ်းၼႆႉ မၢၼ်ႈၼႆႉ မၼ်းမီးလၢႆးလႆႈၼႃႇ။ လၢႆးလႆႈမၼ်းမီးမႃး ၵူႈႁူးၵူႈတၢင်း။ လၢႆးလႆႈၽၢႆႇတၢင်းၵႃႉ တၢင်းၼမ်ႉ တၢင်းႁိူဝ်းသၢင်ႇၽေႃးဝႃႈ တၢင်းလူတ်ႉတၢင်းၵႃးဝႃႈ တၢင်းၵၢင်ႁၢဝ်ဝႃႈၼႆ ၶဝ်ၵုမ်းၵမ်မူတ်းလူး။ ႁိူဝ်းဝိၼ်တၢင်ႇဝၢၼ်ႈတၢင်ႇမိူင်း ပိူၼ်ႈမႃးလူင်းၵေႃႈ မၢၼ်ႈလႆႈၶႃႈၼႃႇ။ ႁိူဝ်းဝိၼ်မၢၼ်ႈ တၢင်ႇၵူၼ်းၵႂႃႇၼွၵ်ႈမိူင်းၸိူဝ်းၼႆႉၵေႃႈ မၢၼ်ႈၵေႃႈလႆႈမူတ်းၶႃႈၼႃႇ။ တႆးႁဝ်းၸၢင်ႈမီးႁိူဝ်းဝိၼ်သင်လႃႇ။ ယဝ်ႉၵေႃႈ လွင်ႈတႃႇတေတိုၵ်းမႃး တိုၵ်းၵၼ်ၼႆႉၵေႃႈ သႅၼ်ယႃႇၼုၽၢပ်ႈၶွင်မၢၼ်ႈလႄႈ ၶွင်တႆးႁဝ်း မၼ်းပိူင်ႈၵၼ်ၼမ်ၼႃႇ။ မၢၼ်ႈၶဝ်တင်းမီးႁိူဝ်းဝိၼ် ၵႃးတႅင်ႉ မီးတရူၼ်း မီးၵူႈၸိူဝ်ႉၵူႈမဵဝ်း။ တႆးႁဝ်းမီးၵႃႈတရူၼ်းၼႆႉၼႃႇ။ ႁိူဝ်းဝိၼ်ၸမ်ပႆႇမီး ၵႃးတႅင်ႉၸမ်ပႆႇမီး တေဢဝ်ယၢင်ႇၵႂႃႇသူႈမၢၼ်ႈလႃႇ။ ပေႃးဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢွၼ်ၵၼ်ပိုတ်ႇပၢင်တိုၵ်းသိုၵ်းၸူးမၢၼ်ႈယဝ်ႉ ပေႃးၼႆၸိုင် တၢင်းတပ်ႉသိုၵ်းႁဝ်းၶႃႈၵေႃႈတေတၢႆ၊ ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈတေတၢႆ၊ ၵၢၼ်ၵျွင်းၶွင်သႅင်ၶွင်တႆးႁဝ်းၵေႃႈလူႉလႅဝ် ၼၼ်ႉၼႃႇၼႃႇ။ တေဝၢႆးသင်တေလၢတ်ႈယၢင်ႇၵေႃႈ တူၺ်းတူၺ်းႁေ ၸဵၼ်းၸႃးႁေၵေႃႈ ၵွႆႈလၢတ်ႈၽွင်ႈၼေႃႈ။ ဢၼ်မၢင်ၼၢင်းလၢတ်ႈၵေႃႈ မိူၼ်ႁၢင်ႈၸႂ်ယူႇလူဝ်ႇလူဝ်ႇ တွၼ်ႈတႃႇမၼ်းၼၢင်းၶႃႈၼေႃႈ။ မၼ်းၵေႃႈမႅၼ်ႈယူႇ တွၼ်ႈတႃႇမၼ်းၵဝ်ၶႃႈၼႃႇ၊ မၼ်းမႅၼ်ႈၵေႃႈဢမ်ႇဝႃႈၶႃႈၼေႃႈ။ ပေႃးဝႃႈတႆးႁဝ်းၶႃႈ ဢမ်ႇႁဵတ်းဢႃႈ ပွႆးပီမႂ်ႇတႆးၼႆႉ ၽႂ်ၵေႃႈဢမ်ႇႁဵတ်းႁႂ်ႈတီႈဢႃႈ၊ လိၵ်ႈတႆးၵေႃႈဢမ်ႇသွၼ်ဢဝ် သမ်ႉယဵၼ်းၵႂႃႇလွႆးလွႆးၼၼ်ႉၶႃႈၼႃႇ။ မၼ်းၼၢင်းၵေႃႈဝႃႈ တႆးဢၼ်ဝႃႈၼႆႉ တေယဵၼ်းၵႂႃႇလွႆးလွႆး တေႁၢႆၵႂႃႇလွႆးလွႆးၼႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇႁဵတ်းမိူၼ်ၸိူင်ႉၼင်ႇမၼ်းၼၢင်းလၢတ်ႈၼႆႉ ၼိုင်ႈၶႅၼ်းႁၢႆဝႆး ၼိုင်ႈၶႅၼ်းယဵၼ်းဝႆးၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ဝႃႈၸိူင်ႉဝႃႈ မၼ်းၼၢင်းၵေႃႈ ဢမ်ႇပေႃးၶႂ်ႈႁၢၼ်ၸႂ်ၼေႃႈ ပိူၼ်ႈႁဵတ်းပွႆးပီမႂ်ႇတႆးၼႆႉ။ ယဝ်ႉၵေႃႈ ပိူၼ်ႈၵေႃႈ ဢမ်ႇၵႂႃႇဢဝ်ငိုၼ်းမၼ်းၶႃႈၼႃႇ တီႈပိူၼ်ႈမႃးႁဵတ်းၼႃႇ။ ပေႃးပဵၼ်ၼႂ်းမိူင်းတႆးႁဝ်း ပိူၼ်ႈၵေႃႈတူၵ်းသူးၵၼ်ၵႂႃႇ ၵူႈႁိူၼ်းၵူႈႁိူၼ်းၼေႃႈ။ ပိူၼ်ႈၵေႃႈဢမ်ႇဝႃႈ မႃးသႂ်ႇပၼ်ႁဝ်းလႄႈ ႁိူၼ်းၵႃႈၼၼ်ႉၵႃႈၼႆႉၼႆ ပိူၼ်ႈၵေႃႈဢမ်ႇဝႃႈၶႃႈၼႃႇ။ ပိူၼ်ႈတူၵ်းသူးႁေ ပိူၼ်ႈႁႂ်ႈၵီႇတႃႇႁေ ပိူၼ်ႈမီးၼမ်ႉၸႂ်ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်းႁေလႄႈ ပိူၼ်ႈၵေႃႈဢွၼ်ၵၼ်ၵႂႃႇတူၵ်းသူး ၸွမ်းၼင်ႇပိူၼ်ႈပၼ်မႃး ဢမ်ႇဝႃႈၼမ်ဝႃႈဢေႇၶႃႈၼေႃႈ။ ပိူၼ်ႈၵေႃႈဢဝ်မႃးႁဵတ်းတႃႇတေၶျႃႉသူးလၢင်းဝၼ်း တွၼ်ႈတႃႇၼုမ်ႇႁၢႆးၸၢႆးယိင်းႁဝ်းၶဝ် ပိူၼ်ႈမႃးပျႃးၼႄလွင်ႈတၢင်းႁၢင်ႈလီ လွင်ႈတၢင်းၵႃႈတၢင်းဝႅၼ်ၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်း ပိူၼ်ႈၶေႉၶဵင်ႇလၵ်းၼမ်ႉမၼ်းၵၼ်ၼႆ ပိူၼ်ႈၶေႉၶဵင်ႇပိတ်ႉၶျိၼ်းလုင်းမၢၵ်ႇတၵေႃႉၵၼ်ၼႆ ၼႆၸိူင်ႉၼႆၶႃႈၼႃႇ။ ပိူၼ်ႈမီးပၢင်ၶေႉၶဵင်ႇတိုတ်ႉၸိူၵ်ႈၵၼ်ၼႆ ၼႆၸိူင်ႉၼႆ။ ပိူၼ်ႈၵေႃႈဢဝ်ငိုၼ်းဢၼ်တီႈပိူၼ်ႈၵႂႃႇတူၵ်းသူးၼၼ်ႉႁေ မႃးႁဵတ်းၵူၺ်းၶႃႈလူး။ ပိူၼ်ႈၵေႃႈဢမ်ႇၵႂႃႇယွၼ်းငိုၼ်းမၼ်းၼၢင်းၵဝ်ၼႃႇ။ ဢဝ်ငိုၼ်းမႂ်းမႃးလႄႈ ဢီႇၼၢင်း ႁဝ်းတေၵႂႃႇႁဵတ်းပွႆးပီမႂ်ႇတႆးဢိူဝ်ႈၼႆ ပိူၼ်ႈၵေႃႈဢမ်ႇၵႂႃႇတဵၵ်းငႅၼ်ႈၵႅၼ်ႈၶေႃး ဢမ်ႇဢဝ်ၵွင်ႈၵႂႃႇၸမ်ႁူဝ်မၼ်းႁေလႄႈ ယွၼ်းငိုၼ်းမၼ်းၵဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၵူၼ်းႁဝ်းၼႆႉၼႃႇ တႃႇတေ လၢတ်ႈၵႂၢမ်းမႃး ၼိုင်ႈၶေႃႈၼိုင်ႈၵမ်းၶႃႈၼေႃႈ ၵေႃႈလူဝ်ႇဝူၼ်ႉဝူၼ်ႉႁေလၢတ်ႈၽွင်ႈၵဝ်ၶႃႈၼႃႇ။ ဢၼ်ၵဝ်လၢတ်ႈၼႆႉ ၸွင်ႇမႅၼ်ႈၵဝ်ႁႃႉဢေႈ ၸွင်ႇမၢၼ်ႇၵဝ်ႁႃႉဢေႈ ၼႆၶႃႈၼေႃႈ။ ၵူၼ်းႁဝ်းၼႆႉ ၵေႃႉပေႃႈၵေႃႉမႄႈ ၵေႃႉတီႈၵေႃႉတၢင်း ၵေႃႉဝၢၼ်ႈၵေႃႉမိူင်းၼႆႉ ပၢႆးဝူၼ်ႉမၼ်းမိူၼ်ၵၼ်ၼေႃႈ။ ပၢႆးဝူၼ်ႉမၼ်းမိူၼ်ၵၼ်။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ ႁူမ်ႈပွင်းပဵၼ်ဢၼ်လဵဝ်ၵၼ်ယဝ်ႉ ၸိုဝ်ႈမၢၼ်ႈဢွၵ်ႇမိူင်းတႆးၼႆတႄႉ ၼၼ်ႉတႄႉၵေႃႈ မိူင်းတႆးႁဝ်း တင်းတေလႆႈလွတ်ႈလႅဝ်းၵွၼ်းၶေႃၶႃႈၼေႃႈ။ ၵူၺ်းၵႃႈ ဢမ်ႇလွတ်ႈလႅဝ်းၵွၼ်းၶေႃၵေႃႈ ဢမ်ႇပဵၼ်သင်ၶႃႈၼေႃႈ။ မၼ်းၼၢင်းဝႃႈ လွင်ႈလွတ်ႈလႅဝ်းၵွၼ်းၶေႃၼႆႉ ယႃႇပေလၢတ်ႈယဝ်ႉ၊ ႁႂ်ႈလႆႈယူႇလီၵိၼ်လီၵေႃႈ ပေႃးယဝ်ႉၼႃႇ။ ပေႃးၶႂ်ႈယူႇလီၵိၼ်လီၼႆႉၼႃႇ ၶႃႈတေၸီႉၼႄသဵၼ်ႈတၢင်းသၢႆတၢင်းမၼ်း။ မိူဝ်ႈလဵဝ်ၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ ပိူၼ်ႈတေလူင်းလိူၵ်ႈတင်ႈထႅင်ႈယဝ်ႉၶႃႈၼႃႇ။ ၼႂ်းၵႃႈပႃႇတီႇသိူဝ်ၽိူၵ်ႇၶႃႈၼေႃႈ ပီၼႆႉ ပႃႇတီႇႁူဝ်သိူဝ်တႄႉ ဢမ်ႇလူင်းလိူၵ်ႈတင်ႈၼႆၶႃႈဝႃႈ။ ပႃႇတီႇသိူဝ်ၽိူၵ်ႇတႄႉ ပိူၼ်ႈလူင်းလိူၵ်ႈတင်ႈ ၶေႉၶဵင်ႇၵၼ်တင်းပႃႇတီႇမၢၼ်ႈ ပႃႇတီႇသၢင်ႇသီႈၶဝ် ၸိူဝ်းၼႆႉၶႃႈၼေႃႈ။ တေမီးယူႇလၢႆလၢႆပႃႇတီႇၶႃႈၼႃႇ။ ဢၼ်ၼႆႉပဵၼ်တၢင်းၼႅဝ်းတၢင်းၵၢၼ်မိူင်းၶႃႈၼေႃႈ လိူၵ်ႈတင်ႈ။ ပေႃးဝႃႈၶႂ်ႈယူႇလီၵိၼ်လူမ်ၼႆၵေႃႈ ဢွၼ်ၵၼ်လူင်းလိူၵ်ႈတင်ႈၼၼ်ႉၶႃႈၼႃႇ။ လူင်းလိူၵ်ႈတင်ႈ ဢမ်ႇယိုဝ်းၵၼ်ၼႃႇဝႃႈ လိူၵ်ႈမႃးလူင်ပွင်ၸိုင်ႈ ၽႂ်တေလႆႈပဵၼ် ၽႂ်တေလႆႈပေႉ။ ပေႃးပဵၼ်တႆးႁဝ်းၼႆၵေႃႈ ၵႂႃႇလိူၵ်ႈပႃႇတီႇတႆးႁဝ်းၼၼ်ႉၶႃႈၼႃႇ။ ၼင်ႇႁိုဝ်တႆးႁဝ်းၶႃႈ ပေႃးတေလႆႈယူႇၼႂ်းသၽႃးႁေလႄႈ တႅၼ်းတၢင်ပေႃႈမႄႈၵူၼ်းမိူင်း ႁဝ်းၶႃႈတေလႆႈၶႂ်ႈႁဵတ်းသဵၼ်ႈတၢင်းတၢင်းၼၼ်ႉတၢင်းၼႆႉ ႁဵတ်းၶူဝ်ႁဵတ်းတၢင်းတၢင်းၼၼ်ႉတၢင်းၼႆႉ ဝႃႈၼၼ်ဝႃႈၼႆႉ ၽႂ်ဢမ်ႇလႆႈၼႆ တႅမ်ႈလိၵ်ႈတၢင်ႇယိုၼ်ႈၼႂ်းသၽႃးၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းမိူင်းတႆးႁဝ်း လူဝ်ႇလႆႈႁဵတ်းတႃႇႁဵတ်းတၢင်းၼႆ ႁဵတ်းၸိူင်ႉၼၼ်ၸိူင်ႉၼႆၼႆ မၢၼ်ႈၶဝ်တင်းၵဵၵ်ႉတင်းလၢၼ်ၼမ်ၼႃႇ မၢၼ်ႈၶဝ်တဵၵ်းတဵင်ပေႉၵိၼ်ပေႃႈမႄႈၵူၼ်းမိူင်းၼႃႇၼႆ ပႃႇတီႇၼႆႉၵေႃႈ တေႁၢမ်ႈသိုၵ်းမၢၼ်ႈၶဝ်လႄႈ ၼင်ႇႁိုဝ်သိုၵ်းမၢၼ်ႈၶဝ် ပေႃးတေဢမ်ႇပေႉၵိၼ်ပေႃႈမႄႈၵူၼ်းမိူင်းၼၼ်ႉၶႃႈၼႃႇ။ ဢၼ်ၼၼ်ႉ ၼႅဝ်းတၢင်းတီႈလီၶႃႈၼေႃႈ။ ၵူၺ်းၵႃႈ ၼႅဝ်းတၢင်းဢၼ်ၼႆႉ ပႃႇတီႇဢၼ်ၼႆႉ မၼ်းၵေႃႈယူႇၼႂ်းဝၢင်းၽႅၼ်ၶွင်မၢၼ်ႈ မၢၼ်ႈၶဝ်ဝၢင်းၽႅၼ်ပၼ်မႃးႁေ ႁဝ်းႁဵတ်းၸွမ်းမၢၼ်ႈၼၼ်ႉၶႃႈၼႃႇ။ မၼ်းၵေႃႈ ၵႃႈလႆႈၵႂႃႇႁဵတ်းၸွမ်းမၢၼ်ႈၼႆ ႁဝ်းဢမ်ႇပေႉမၢၼ်ႈၶႃႈလူးၼႃႇ။ ယဝ်ႉၵေႃႈ ၼႅဝ်းတၢင်းထီႉသွင်ၶႃႈၼႃႇ ၶႃႈတေပၼ်ၼႅဝ်းတၢင်းထီႉသွင် ပေႃးယူႇၼႂ်းမိူင်းတႆးႁဝ်းၶႃႈၼႃႇ ဢၼ်လုၵ်ႈဢွၼ်ႇယိင်းဢွၼ်ႇၸၢႆးႁဝ်းၶဝ် ဢၼ်ႁဵၼ်းၸူပ်း ၸၼ်ႉၸွမ်ဝႃႈ ၸၼ်ႉ 9 ၸၼ်ႉ 10 ၵူႈၸိူဝ်ႉၵူႈမဵဝ်းၼႆႉ လူဝ်ႇလႆႈၶဝ်ႈၵႂႃႇသမၵ်းၼႂ်းလူင်ပွင်ၸိုင်ႈ ၵႂႃႇယူႇၼႂ်းလုမ်းၼႂ်းၸၢႆးၶႃႈၼေႃႈ ယူႇၼႂ်းလုမ်းၼႂ်းၸၢႆး ၵႂႃႇယူႇတီႈ မိူင်းႁဝ်း ပိူၼ်ႈႁွင်ႉဝႃႈယၢင်ႇၶႃႈလႃႇ လုမ်းၼႆႉ ၼႂ်းၼႃႈတီႈ ၵူႈဢွင်ႈတီႈ ၵူႈၼႃႈၵၢၼ် ၼႂ်းလူင်ပွင်ၸိုင်ႈၼၼ်ႉၶႃႈၼႃႇ။ ၼႃႈၵၢၼ်လူင်ပွင်ၸိုင်ႈၼႆႉ မီးသင်ၽွင်ႈၶႃႈ ၼႂ်းမိူင်းတႆးႁဝ်းၼႆႉ မီးၶူးသွၼ် မီးမေႃယႃ မီးသိုၵ်း ယဝ်ႉၵေႃႈ မီးပလိၵ်ႈၶႃႈၼႃႇ ပဵၼ်ယႄးၸိူင်ႉၼႆၶႃႈၼႃႇ။ တႆးႁဝ်းၵႂႃႇသမၵ်းႁဵတ်းယႄးမၢၼ်ႈၵေႃႈ ဢမ်ႇပဵၼ်သင်၊ ၵႂႃႇသမၵ်းႁဵတ်းသိုၵ်းမၢၼ်ႈၵေႃႈ ဢမ်ႇပဵၼ်သင်၊ ၵႂႃႇသမၵ်းႁဵတ်းၶူးသွၼ်မၢၼ်ႈ ဢမ်ႇပဵၼ်သင်၊ ၵႂႃႇသမၵ်းယူႇၼႂ်းလုမ်းၼႂ်းၸၢႆးမၢၼ်ႈ ဢမ်ႇပဵၼ်သင်၊ ၵႂႃႇသမၵ်းႁဵတ်းမေႃယႃၼႂ်းသေႇယုင်ႇ သႃမႃး သိၼ်ၶဵဝ်သိၼ်လႅင် ပဵၼ်တွၵ်ႇတႃႇ သြႃႇဝုၼ်ႇ ၸိူဝ်းၼႆႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ပေႃးတႆးႁဝ်းၶႃႈ ႁဝ်းၶႃႈၵႂႃႇသမၵ်းယူႇၼႂ်းလူင်ပွင်ၸိုင်ႈမၢၼ်ႈၸိူင်ႉၼၼ်ယဝ်ႉၼႆ မၼ်းလီယူႇမဵဝ်းၼိုင်ႈၶႃႈၼႃႇ တၢင်းဝူၼ်ႉၶႃႈတႄႉ လီၸိူင်ႉႁိုဝ်ၼႆ ပေႃးဝႃႈၸိူင်ႉၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ပိူၼ်ႈမႃးတိတ်းတေႃႇတၢင်းၶႃႈရႃႇၸၵၢၼ်ၶွင်မၢၼ်ႈ ပိူၼ်ႈမႃးၶိုၼ်ႈႁူင်းယႃသေႇယုင်ႇၼႄႇ ၼႆ သူမ်မုတ်ႉဝႃႈ သႃမႃးတႆးႁဝ်းၶႃႈ မီးၼႂ်းသေႇယုင်ႇၼၼ်ႉ ၵူၼ်းမိူင်းတႆးႁဝ်းၶႃႈ မေႃၵႂၢမ်းမၢၼ်ႈၼႆ ပေႃးၵႂႃႇတီႈသေႇယုင်ႇမၢၼ်ႈၼၼ်ႉၼႆ ဢၼ်ပဵၼ်သႃမႃးတႆး သြႃႇဝုၼ်ႇတႆးၼႆႉ မႃးလၢတ်ႈတေႃႇတႆးႁဝ်း ဢဝ်မႄႈပႃႈပေႃႈလုင်းႁဝ်းၶဝ် ယူႇဝၢၼ်ႈလႂ် ယူႇမိူင်းလႂ် ပဵၼ်ႁိုဝ်မႃး ပဵၼ်ယေႃးၵႃႇသင်ၼႆ ႁဝ်းလၢတ်ႈပၼ် ၵႄႈလိတ်ႈၵႄႈၶႆပၼ် ဢၼ်ၼႆႉ ၶႅမ်ႉၼႃႇၶႃႈၼႃႇ။ ၶႃႈယၢမ်ႈၺႃးပွၵ်ႈၼိုင်ႈ တီႈယႄးၸၶၢၼ်းမၢၼ်ႈမိူင်းပၼ်ႇၼႆႉၶႃႈၼႃႇ။ ယႄးၸၶၢၼ်းမၢၼ်ႈမိူင်းပၼ်ႇၼႆႉ မီးဢီႇၼွင်ႉၵေႃႉၼိုင်ႈ မၼ်းယူႇတီႈၼႂ်းယႄးၸၶၢၼ်းၶႃႈၼေႃႈ၊ မၼ်းႁဵတ်းၵၢၼ်ၼႂ်းၼၼ်ႉ မၼ်းၵႂႃႇဢဝ်ၽူဝ်ယႄးႁိုဝ်ၶႃႈၵေႃႈဢမ်ႇႁူႉၶႃႈၼႃႇ၊ မၼ်းႁမ်ႉမေႃၵႂၢမ်းတႆး။ ၵမ်းၼႆႉ ပေႃႈၶႃႈၼႆႉသမ်ႉ ၸႂ်ႉဢဝ်ၸရၢင်း ဢၼ်တီႈမၢၼ်ႈၶဝ်ပၼ်မႃး ၸရၢင်း ႁိူၼ်းၼႆႉ မီးၵႆႇလၢႆတူဝ် မီးမူလၢႆတူဝ် မီးၸိူင်ႉၼႆၸိူင်ႉၼႆၼႆ ၵူၼ်းမီးလၢႆၵေႃႉၼႆ ၸိူင်ႉၼႆ မၢၼ်ႈၶဝ်ၸႂ်ႉဢဝ်ၸရၢင်းမိူဝ်ႈပီၼၼ်ႉၶႃႈၼႃႇ။ ပေႃးဝႃႈပေႃႈၶႃႈၼႆႉ ပဵၼ်ပူႇႁဵင် ယဝ်ႉၵေႃႈ ၶႃႈၵေႃႈဢမ်ႇပႆႇယၢမ်ႈမိူဝ်းဝဵင်း ဢမ်ႇၸႂ်ႈ ယၢမ်ႈမိူဝ်းယူႇၶႃႈ။ ၼႂ်းယႄးၸၶၢၼ်းမၢၼ်ႈၼႆႉ ၶႃႈဢမ်ႇပႆႇယၢမ်ႈမိူဝ်း။ ၶႃႈၵေႃႈသမ်ႉဢမ်ႇႁူႉၵႂၢမ်းမၢၼ်ႈၶႃႈၼေႃႈ၊ ၶႃႈၵေႃႈဢမ်ႇႁူႉၵႂၢမ်းမၢၼ်ႈ။ ၵမ်းၼႆႉ ၶႃႈၵၢမ်ႇလီဢႃႉ ၶႃႈမိူဝ်းၺႃးဢီႇၼွင်ႉ ဢၼ်တီႈပဵၼ်တႆးၶႃႈၼႃႇ။ မိူဝ်းထၢမ်မၢၼ်ႈၵေႃႉလႂ်ၵေႃႈ ၶဝ်ၵေႃႈဢမ်ႇႁူႉၵႂၢမ်းတႆး။ ယဝ်ႉၵေႃႈ မၼ်းမီးဢီႇၼွင်ႉၵေႃႉၼိုင်ႈ ႁမ်ႉမႃးလၢတ်ႈတေႃႇၶႃႈဝႃႈ ဢၢႆႈၼွင်ႉ မႂ်းမႃးႁဵတ်းသင်ၼႆဝႃႈ။ ပေႃႈၶႃႈၸႂ်ႉဢဝ်ၸရၢင်းဢၼ်ၼႆႉမႃးပၼ်တီႈၼႂ်းယႄးၸၶၢၼ်းၼႆႉၼႆဝႃႈ။ ၶႃႈၵေႃႈလၢတ်ႈၸိူင်ႉၼၼ် ဢေႃႈၼႆ မၼ်းၵေႃႈမႃးဢၢၼ်ႇတူၺ်းႁေၵေႃႈ မၼ်းၵေႃႈၶိုၼ်းၵႂႃႇလၢတ်ႈပၼ် ႁူဝ်ၼႃႈၶွင်ယႄးၸၶၢၼ်းၼၼ်ႉၶႃႈၼႃႇ ၸၶၢၼ်းမူးၼၼ်ႉၼႃႇ။ ယဝ်ႉၵေႃႈ ပိူၼ်ႈၵေႃႈႁပ်ႉဝႆႉႁေ ပိူၼ်ႈၵေႃႈဝႃႈ ဢီႇၼွင်ႉၼၼ်ႉၵေႃႈဝႃႈ ဢိူဝ်ႈ ၼွင်ႉမိူဝ်းလႄႈဝႃႈၼႃႇၼႆ လႆႈယဝ်ႉၼႆ ၶႃႈၵေႃႈၸူမ်းၶႃႈၼေႃႈ။ သင်ၸိူဝ်ႉဝႃႈ မႃးၺႃးဢီႇၼွင်ႉၵေႃႉၼႆႉၶႃႈၼႃႇ ဢီႇၼွင်ႉၵေႃႈဢမ်ႇၸႂ်ႈၶႃႈၼေႃႈ လႅပ်ႈပေႉမၼ်းယႂ်ႇလိူဝ်ၶႃႈၶႃႈၼေႃႈ ပီႈၼၢင်းၵေႃႉၼႆႉၶႃႈၼႃႇ။ သင်ၸိူဝ်ႉဝႃႈ ၶႃႈမႃးၺႃးပီႈၼၢင်းၵေႃႉၼႆႉ ႁိုဝ်ၶႃႈတႅၵ်ႇၶႃႈ။ ယွၼ်ႉပိူဝ်ႈသင်ဢႃႇ ယွၼ်ႉပိူဝ်ႈဝႃႈ ၶႃႈဢမ်ႇမေႃၵႂၢမ်းမၢၼ်ႈၼႃႇ မၼ်းပဵၼ်ၸိူင်ႉၼႆဢႃႇ။ သင်ၸိူဝ်ႉဝႃႈ တႆးႁဝ်းၶႃႈ ၵႂႃႇယူႇၼႂ်းၸၶၢၼ်းမၢၼ်ႈလႄႈသင် ၵႂႃႇယူႇၼႂ်းသိုၵ်းမၢၼ်ႈလႄႈသင် ၵႂႃႇယူႇၼႂ်းသြႃႇဝုၼ်ႇမၢၼ်ႈလႄႈသင် ၵႂႃႇပဵၼ်သြႃႇမႃႉမၢၼ်ႈလႄႈသင် ၵႂႃႇပဵၼ်သြႃႇမႃႉသြႃႇၵျွင်းၼႂ်းၵျွင်းမၢၼ်ႈလႄႈသင်ၼႆ လွၼ်ႉတႆးႁဝ်းဢၼ်တီႈၵႂႃႇသွၼ်လိၵ်ႈမၢၼ်ႈၼႃႇ ၶဝ်ဢမ်ႇႁူႉၵႂၢမ်းမၢၼ်ႈၼႆ သြႃႇမႃႉတႆးၵေႃႉၼႆႉၵေႃႈလၢတ်ႈမႅင်ႇ ၵေႃႈသွၼ်မႅင်ႇၸိူင်ႉၼႆ မၼ်းမီးၵႂၢမ်းဢူပ်းဢုၼ်ႇၶႃႈၼေႃႈ။ မၼ်းလႆႈလူတ်ႇလဵဝ် ဢၼ်ၵႂၢမ်းထႆးပိူၼ်ႈဝႃႈၼၼ်ႉၶႃႈၼႃႇ။ မၼ်းပဵၼ်လွၵ်းလၢႆးလီတႄႉတႄႉၶႃႈ ဢၼ်ၼႆႉၶႃႈၼႃႇ။ ပေႃးႁဝ်းတေဢဝ်လွၵ်းလၢႆးၶႅင်လိူၵ်ႈထိူၵ်ႈၶႅဝ်လႄႈ ၵႂႃႇယိုဝ်းမၢၼ်ႈ ၵႂႃႇမၢင်မၢၼ်ႈဝႃႈၼႆၸိုင် သိုၵ်းတႆးႁဝ်းၶႃႈ ႁဵတ်းမႃးၶၢဝ်းတၢင်း 60-70 ပီ ၸမ်ဢွင်ႇၶႃႈၼႃႇ။ ယႃႇပေဝႃႈသိုၵ်းတႆးႁဝ်းလႃႈ သိုၵ်းၵူႈၸုမ်းၸုမ်းဢႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉၼႃႇ မိူၼ်ၸိူင်ႉၼင်ႇ သိုၵ်းယၢင်း KNU ၶဝ်ၸိူဝ်းၼႆႉ ႁၢႆႉၼႃႇ ယိုဝ်းမၢၼ်ႈၼၼ်ႉ တင်းမၼ်းသုတ်းဢႃႈ။ ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽႂ်ဢႃႈ ၸဵမ်မိူဝ်ႈမၢၼ်ႈၶဝ်ပရၵၢတ်ႇလုလၢတ်ႈယေးပုၼ်ႉၶႃႈၼႃႇ သိုၵ်းယၢင်း KNU ၼႆႉ တူပ်ႇမၢၼ်ႈၼၼ်ႉ တင်းမၼ်းသုတ်း တေႃႇထိုင်ဝၼ်းမိူဝ်ႈၼႆႉ ယၢင်း KNU ၶဝ်ၸမ်ပႆႇလႆႈမိူင်းယၢင်းလွတ်ႈလႅဝ်းၵွၼ်းၶေႃၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ပေႃးဝႃႈတၢင်းတီႈလီၼႆႉၼႆ ႁဝ်းၶႃႈလူဝ်ႇလႆႈ ၶဝ်ႈၵႂႃႇႁဵတ်းၵၢၼ်ၼႂ်းလုမ်းမၢၼ်ႈ ၼႂ်းၸၢႆးမၢၼ်ႈၸိူဝ်းပုၼ်ႉ မၢၼ်ႈၶဝ်တေဝူၼ်ႉထိုင်တႆးႁဝ်းၸိူင်ႉႁိုဝ် ၶဝ်တေဝၢင်းၽႅၼ်ၵၢၼ်ႁၢႆႉႁၢႆႉတေႃႇတႆးႁဝ်းၸိူင်ႉၼႆ ႁဝ်းၶႃႈႁူႉၸွမ်းၵူႈလၵ်းၵူႈလႅင်းဢႃႈ။ ပေႃးႁဝ်းၶႃႈႁူႉယဝ်ႉၼႆ ႁဝ်းၶႃႈၵေႃႈမႃးပၼ်ၽၢင်ႉသတိၵၼ်တင်းပီႈၼွင်ႉတႆးႁဝ်းၼၼ်ႉၶႃႈၼႃႇ။ သိုၵ်းတႆးႁဝ်းၸိူဝ်းၼႆႉ ဢမ်ႇလီၼႃႇႁိုဝ်ၶႃႈလႃႇၼႆ လီတီႈသုတ်းၶႃႈၼႃႇ။ ၶႃႈဝႃႈမၼ်းလီဢႃႈ ၵႂႃႇယူႇၼႂ်းဢသူဝ်းယႃႉမၢၼ်ႈ မိူၼ်ၸိူင်ႉၼင်ႇ တွၵ်ႇတႃႇၸၢႆးမွၵ်ႇၶမ်းၼႃႇ ၵူႈပွၵ်ႈႁဝ်းဢမ်ႇပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်းၶႃႈၼႃႇ။ ႁဝ်းၶႃႈၵေႃႈ တင်းသႄႉၼႄးပႃး တွၵ်ႇတႃႇၸၢႆးမွၵ်ႇၶမ်းၶႃႈၼေႃႈ တီႈမၼ်းၶဝ်ႈၵႂႃႇယူႇၼႂ်းပႃႇတီႇသၢင်ႇသီႈၼၼ်ႉၶႃႈၼႃႇ။ မၼ်းၵေႃႈလႆႈမႃးပဵၼ်လူင်ပွင်ၸိုင်ႈ မိူဝ်ႈပၢၼ်ၼၼ်ႉၶႃႈၼေႃႈ မိူဝ်ႈပၢၼ်ဢူးတဵင်းသဵင်ႇၼၼ်ႉၶႃႈၼႃႇ။ ဢၼ်တီႈ ပုတ်ႉထမိူင်းတႆး တၵ်ႉၵတေႃးမိူင်းတႆး ၸဝ်ႈတွၵ်ႇတႃႇၶမ်းမၢႆ သမ်ႇမႃႇသႃႇမိ ၶဝ်ပူၵ်းတင်ႈမႃးဝၼ်းမိူဝ်ႈၼႆႉၼႆႉ ပဵၼ်တွၵ်ႇတႃႇၸၢႆးမွၵ်ႇၶမ်းၵေႃႉသဵၼ်းႁပ်ႉႁွင်းပၼ်ၼႆၶႃႈဝႃႈၼၼ်ၼႃႇ ၶႃႈယိၼ်းၶၢဝ်ႇၼႆၶႃႈၼႃႇ။ သင်ၸိူဝ်ႉဝႃႈ တွၵ်ႇတႃႇၸၢႆးမွၵ်ႇၶမ်း ဢၼ်ပဵၼ်လူင်ပွင်ၸိုင်ႈမိူဝ်ႈၼၼ်ႉၼႆႉ ဢမ်ႇသဵၼ်းႁပ်ႉႁွင်းပၼ်ၼႆ ၸၼ်ႉၸွမ်ပုတ်ႉထမိူင်းတႆးႁဝ်းၼႆႉ ဢမ်ႇၸၢင်ႈပဵၼ်မႃးၼႆၶႃႈဝႃႈ။ ဢၼ်ၼႆႉၵေႃႈ ၽွၼ်းလီၶွင်တႆးႁဝ်းၶႃႈၼႃႇ။ ယႃႇပေဝႃႈ လူဝ်ႇတႆးၼႆႉ ၵႂႃႇယူႇၼႂ်းပႃႇတီႇမၢၼ်ႈၼေႃႈ ၵႂႃႇပဵၼ်ၸႂ်မၢၼ်ႈၼေႃႈၼႆ မၼ်းၸႂ်ႈၶႃႈၼႃႇ။ ပေႃးႁဝ်း မိူဝ်ႈၵူႈပွၵ်ႈၼႆႉ ၶႃႈဝူၼ်ႉၸိူင်ႉၼၼ်ၼေႃႈ။ ပီႈၼွင်ႉတႆးႁဝ်း ၵမ်ႈၽွင်ႈၵႂႃႇၶဝ်ႈပႃႇတီႇၼူၵ်ႉယုင်းၶႃႈၼေႃႈ၊ ၵမ်ႈၽွင်ႈၵႂႃႇၶဝ်ႈပႃႇတီႇသၢင်ႇသီႈမၢၼ်ႈၼႆၶႃႈဝႃႈ။ သူၸိူဝ်းၼႆႉ ပဵၼ်တႆးလိုမ်းၸိူဝ်ႉလိုမ်းၶိူဝ်း ပႃႇတီႇတႆးမီးသုင်ယူႇၼႃႇ။ ထဵင်ၵၼ်ၶႃႈၼႃႇ တင်းပီႈၼွင်ႉတႆး ၸိူဝ်းၵႂႃႇၶဝ်ႈပႃႇတီႇပိူၼ်ႈၸိူဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်သင်ၶႃႈ ႁဝ်းၶႃႈ ၶဝ်ႈၵႂႃႇယူႇၼႂ်းပႃႇတီႇၼူၵ်ႉယုင်းၵေႃႈယဝ်ႉ ၵႂႃႇယူႇၼႂ်းပႃႇတီႇသၢင်ႇသီႈၵေႃႈယဝ်ႉ ပေႃးဝႃႈႁဝ်းႁၵ်ႉတႆးယူႇၼႆ ႁဝ်းႁဵတ်းပၼ်ၵၢၼ်တႆးလႆႈၼၼ်ႉၶႃႈၼႃႇ။ ဢေႃႈ ပႃႇတီႇၼူၵ်ႉယုင်းပေႉမႃးဝႃႈ ဢွင်ႇသၢၼ်းသူႉၵျီႇၶဝ်ပေႉမႃးဝႃႈၼႆ ႁဝ်းယူႇၼႂ်းၼၼ်ႉ ႁဝ်းပဵၼ်ၵူၼ်းမိူင်းပၼ်ႇၼႆ ၵူၼ်းလၢင်းၶိူဝ်းၼႆ ၼႆၵေႃႈ ႁဝ်းၵေႃႈမီးသုၼ်ႇဝႃႈ ႁဝ်းတႅမ်ႈလိၵ်ႈ မိူင်းပၼ်ႇၼႆႉ ၶူဝ်မီးလၢႆဢၼ် တၢင်းမီးလၢႆသဵၼ်ႈ ၽႆးပႆႇလႆႈဝၢၼ်ႈလႂ်ၼႆ ႁဝ်းတႅမ်ႈႁဝ်းမၢႆ ႁဝ်းၵေႃႈ ၵႂႃႇတၢင်ႇယိုၼ်ႈတီႈၼႂ်းသၽႃးၼၼ်ႉၶႃႈၼႃႇ။ သၽႃးၼႆႉတေ ဢဝ်ပၢတ်ႉၸႅတ်ႉဢၼ်ၼႆႉ မွပ်ႈလူင်းပၼ်ႁႂ်ႈလႄႈ တႃႇတေၸတ်းပၼ်ၼၼ်ႉၶႃႈၼႃႇ။ ဢမ်ႇၸႂ်ႈၶႃႈၼႃႇ။ ဢၼ်ၼႆႉလႄႈ ၼႅဝ်းတၢင်းတီႈလီထႅင်ႈဢၼ်ၼိုင်ႈၶႃႈၼႃႇ။ ၼႅဝ်းတၢင်းဢၼ်လီထႅင်ႈဢၼ်ၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပႃႇတီႇတႆးႁဝ်းတင်ႈၶိုၼ်ႈမႃးၶႃႈၼေႃႈ၊ ပႃႇတီႇသိူဝ်ၽိူၵ်ႇ ပႃႇတီႇသိူဝ်ၽိူၵ်ႇတင်ႈၶိုၼ်ႈမႃးယဝ်ႉ။ ၼင်ႇႁိုဝ်ပႃႇတီႇသိူဝ်ၽိူၵ်ႇႁဝ်းၶႃႈ ပေႃးတေလႆႈသဵင်ၵၢင်ၸႂ်ၼမ်ၼမ်ၼၼ်ႉၶႃႈၼေႃႈ၊ ဢွၼ်ၵၼ်သႂ်ႇပၼ်ပႃႇတီႇသိူဝ်ၽိူၵ်ႇၶႃႈ။ ပေႃးဝႃႈပႃႇတီႇသိူဝ်ၽိူၵ်ႇႁဝ်းၶႃႈ လႆႈပေႉသဵင်ၵၢင်ၸႂ်ၵႂႃႇ ၶဝ်ၸဝ်ႈလႆႈၵႂႃႇယူႇၼႂ်းလုတ်ႉတေႃႇ ၼႂ်းသၽႃး ပေႃးၼႆၸိုင် မၼ်းတေပဵၼ်ပၢၵ်ႇပဵၼ်သဵင်ပၼ်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ လူဝ်ႇလႆႈဢွၼ်ၵၼ်ၸွႆႈၵၼ်ၶႃႈၼေႃႈ။ ပေႃးဝႃႈတေဢၢၼ်းယိပ်းၵွင်ႈႁႅဝ်ယိုဝ်းမၢၼ်ႈၼႆ တႆး သိုၵ်းတႆးႁဝ်းပႆႇၽွမ်ႉၵၼ်ၶႃႈလူးၼႃႇ။ ယႃႇပေဝႃႈသိုၵ်းတႆးႁဝ်းဢႃႈ တေႃႈၼင်ႇႁဝ်းၵူၼ်းႁိူၼ်းလဵဝ်ၵၼ်ၼႆႉ ၸႂ်မၼ်းပႆႇမိူၼ်ၵၼ်ၼႃႇ။ ၸႂ်မၼ်းပႆႇမိူၼ်ၵၼ်။ မေးၵေႃႈၶႂ်ႈၵိၼ်ၽၵ်းဢုပ်ႇဢႃႈ၊ ၽူဝ်သမ်ႉၶႂ်ႈၵိၼ်ၽၵ်းၼမ်ႉဝႃႈ ႁဵတ်းၼႆဢႃႈ၊ လုၵ်ႈသမ်ႉၶႂ်ႈၵိၼ်ၽၵ်းၼိူဝ်ႉၽၵ်းပႃဝႃႈ ႁဵတ်းၼႆ။ ၵူၼ်းႁဝ်းၼိုင်ႈႁိူၼ်းၼိုင်ႈလင်ၼႆႉ ၸႂ်မၼ်းဢမ်ႇမိူၼ်ၵၼ်ၼႃႇၼႃႇ။ မၼ်းပဵၼ်ၼၼ်ၼႃႇ တႆးႁဝ်းၼႆႉ သိုၵ်းတႆးႁဝ်း တႃႇတေၽွမ်ႉၵၼ်ၼႆႉ မၼ်းပႆႇၽွမ်ႉၵၼ်ၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃယူႇ လူဝ်ႇလႆႈမေႃသဝ်း လူဝ်ႇလႆႈယူႇၵႂႃႇၸွမ်းငဝ်းလၢႆးမၼ်း တီႈမၼ်းပဵၼ်မႃး။ ပေႃးငဝ်းလၢႆးပေႃႇပဵၼ်မႃး ႁဝ်းၶႃႈၵေႃႈ လူဝ်ႇလႆႈဝၵ်ႉဢဝ်ၶႃႈၼေႃႈ။ လူဝ်ႇလႆႈမေႃလဵပ်ႈႁဵၼ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်မိူင်း ဝၢၼ်ႈမိူင်းတႆး ပဵၼ်ၸိူင်ႉႁိုဝ် ႁဝ်းလူဝ်ႇလႆႈၵႂႃႇၸွမ်းငဝ်းလၢႆးမၼ်းၼၼ်ႉၶႃႈၼႃႇ။ ဝၢင်ႈမဵဝ်း ဢၼ်လီၶတ်းၵေႃႈၶတ်းယူႇ ဢၼ်ဢမ်ႇလီၶတ်း ဢၼ်လီလွင်ႈၸွမ်းၵေႃႈလွင်ႈၸွမ်း။ မိူၼ်ၸိူင်ႉၼင်ႇ ၼမ်ႉၶူင်းၼႆႉ ၼမ်ႉၶူင်းၼႆႉ မၼ်းၸႅဝ်ႈၼႃႇဢႃးလႃးၶႃႈၼေႃႈ၊ မၼ်းၸႅဝ်ႈၼႃႇဢႃးလႃး။ ႁဝ်းၶႃႈတေလုၺ်းလတ်းၽၢၼ်ႇၵႂႃႇသိုဝ်ႈသိုဝ်ႈၼႆႉ မၼ်းဢမ်ႇၸၢင်ႈၵႂႃႇလႆႈၶႃႈၼႃႇ။ ပီႈၼွင်ႉၸွမ်းတႃႈၶူင်းဢႃႉ ပိူၼ်ႈႁဵတ်းႁိုဝ်ၼႆ ပိူၼ်ႈၶၢမ်ႈၼမ်ႉၶူင်းၼႆႉၶႃႈၼႃႇ ပိူၼ်ႈတေၽၢႆးႁိူဝ်းၶိုၼ်ႈၸွမ်းၽင်ႇမၼ်းၵွၼ်ႇ၊ ၽၢႆးၶိုၼ်ႈၵႂႃႇၵႆၵႆၶႃႈၼႃႇ။ တႃႈမၼ်းယူႇတၢင်းၼႆႉ တႃႈမၼ်းယူႇတၢင်းၼႆႉၼႆၶႃႈၼေႃႈ။ ႁဝ်းၶႃႈၽၢႆးၶိုၼ်ႈၵႂႃႇၵႆဢႃႉၼႆ ပေႃးဝႃႈပိူၼ်ႈတေပွႆႇႁိူဝ်းၼႆ လွင်ႈၵႂႃႇၸွမ်းၼမ်ႉၼၼ်ႉၶႃႈၼႃႇ၊ ၵသႄၼမ်ႉၼၼ်ႉ ၵသႄၼမ်ႉၼႆႉ ပွႆႇလွင်ႈၵႂႃႇၸွမ်းႁႅဝ်ၵေႃႈ ႁႂ်ႈမၼ်းၵႂႃႇမႅၼ်ႈႁႂ်ႈတႃႈမၼ်းၼၼ်ႉၼႃႇ၊ ပိူၼ်ႈၵေႃႈယိူင်းႁႂ်ႈၼႆဢႃႉ။ မၼ်းမိူၼ်ၼၼ်ၶႃႈ။ ပေႃးႁဝ်းၶႃႈတေၽၢႆးလတ်းၵႂႃႇသိုဝ်ႈသိုဝ်ႈ ပေႃးၼႆၸိုင် ပေႃးဢမ်ႇၸႂ်ႈႁိူဝ်းၸၢၵ်ႈၼႆ မၼ်းပေႉႁႅင်းၼမ်ႉလႆၶႃႈၼႃႇ။ ပေႃးႁိူဝ်းၸၢၵ်ႈဢၼ်ႁႅင်းႁႅင်း ဢၼ်လႂ်တေပေႉႁႅင်းၼမ်ႉလႆ ဢဝ်လတ်းၽၢၼ်ႇၵႂႃႇတၢင်းၵၢင်ၶႃႈၼႃႇ။ ပေႃးပဵၼ်ႁိူဝ်းၽၢႆး ႁိူဝ်းမိုဝ်းၸိူဝ်းၼႆႉတႄႉ ႁဝ်းၶႃႈလူဝ်ႇလႆႈတူၺ်းၸွမ်းၵသႄၼမ်ႉႁေၵႂႃႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ႁဝ်းၶႃႈဢၼ်ႁဵတ်းယူႇဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈတူၺ်းလွၵ်းလၢႆးၵၢၼ်ဝၢၼ်ႈၵၢၼ်မိူင်း ငဝ်းလၢႆးႁေ ႁဵတ်းသၢင်ႈၵႂႃႇၸွမ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ထိူၼ်ႇၵေႃႈယႃႇႁႂ်ႈလႅဝ်ဝႃႈ ပၢင်တၢႆးၵေႃႈႁႂ်ႈလႆႈဝႃႈ ၵႂၢမ်းပူႇမွၼ်ႇၼႃႇယၢဝ်းၶႃႈ သင်ႇသွၼ်မႃးဝႆႉၶႃႈၼေႃႈ။ ပၢင်တၢႆးၼႆႉ ႁႂ်ႈမၼ်းလႆႈ ယဝ်ႉၵေႃႈ ယႃႇႁႂ်ႈထိူၼ်ႇလူႉထိူၼ်ႇလႅဝ်ၼႆႉ တေလႆႈႁိုဝ်ဢေႈၼႆ လူဝ်ႇလႆႈၵၢင်ႇဢဝ်ၼၼ်ႉၶႃႈၼႃႇ။ ဢဝ်ႁႅဝ်ႉမႃးၵၢင်ႇဝႆႉ တီႈမၼ်းယၢမ်ႈၵႂႃႇယၢမ်ႈမႃးၸိူဝ်းၼႆႉ ပေႃးႁဝ်းတင်ႈၸႂ်ၵႂႃႇလိုပ်ႈဢဝ်လမ်ႉဢဝ်တႄႉ လီဢမ်ႇလီၼႆႉ ထိူၼ်ႇႁဝ်းလႅဝ် တူၼ်ႈမႆႉတူၼ်ႈတွၵ်ႇႁဝ်း ယဵပ်ႇလႅဝ်မူတ်းဢႃႉ။ တႄႇဝႃႈ ပၢင်တၢႆးၼႆႉ လႅၼ်ႈလွတ်ႈၵႂႃႇၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ႁဝ်းၶႃႈလူဝ်ႇလႆႈတူၺ်းၵႂႃႇၸွမ်းငဝ်းလၢႆးမၼ်းႁေလႄႈ ႁဵတ်းသၢင်ႈၵႂႃႇၸွမ်းၼၼ်ႉ တေလီတီႈသုတ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။